ၼႃႈတီႈၸုမ်းၽူႈဢဝ်သိုဝ်ႇ ပိုၼ်ၽႄႈသိုဝ်ႇၼႆႉ လူဝ်ႇဢဝ်သိုဝ်ႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမႃးၼႄၵူၼ်းတင်းလုမ်ႈၾႃႉၼႆၼၼ်ႉ ပဵၼ်ၶေႃႈတိုၵ်းၵမ် ၽူႈဢဝ်သိုဝ်ႇ ပိုၼ်ၽႄႈသိုဝ်ႇၶဝ်ၵူႈၵေႃႉ။ တႃႇဢဝ်သိုဝ်ႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမႃးၼႄၵူၼ်းတင်းလုမ်ႈၾႃႉ ၼမ်လိူဝ်ၼႆႉထႅင်ႈၼၼ်ႉ ၼႂ်းဢေးသျႃးၵူႈမိူင်းမိူင်းၼႆႉ ယၢမ်းလဵဝ် ၶဝ်ၶတ်းၸႂ်ပူၵ်းပွင်ၵူၼ်းၼုမ်ႇၶဝ် ႁႂ်ႈမီးလွင်ႈတူင်ႉၼိုင် ၵဵဝ်ႇၸွမ်းလွင်ႈသိုဝ်ႇ ၼမ်မႃးလိူဝ်ၵဝ်ႇ။ Two countries that could not give me here in the 10 ASEAN countries. Just arrived today, this morning. Oh, and a very In Bhutan, I think we have, though our public service ၶႃႇသေႇ ဝၢင်ႇၶျုၵ်ႉ ၽၢႆႇႁဵတ်းဢွၵ်ႇပိုၼ်ၽႄႈထီႇဝီႇ မိူင်းပူႇတၢၼ်ႇ လၢတ်ႈဝႃႈ မိူင်းၶဝ်ၼႆႉ ၽၢႆႇပိုၼ်ၽႄႈသိုဝ်ႇ ၼႄပီႈၼွင်ႉၵူၼ်းမိူင်းၵေႃႈမီးယူႇ။ ၼႂ်းၼၼ်ႉ ၵူၼ်းၼုမ်ႇၶဝ်ၵေႃႈ မႃးၶဝ်ႈႁူမ်ႈ တိူင်ႇပၢင်ဢုပ်ႇဢူဝ်းလႆႈ။ ၵူၼ်းၼုမ်ႇဢမ်ႇၵႃး တင်းမီးပၼ်လုၵ်ႈဢွၼ်ႇ ႁႂ်ႈၶဝ်မီးတိုဝ်ႉတၢင်းလႆႈၶဝ်ႈႁူမ်ႈ တၢင်ႇလၢတ်ႈၼႄၼႂ်းသိုဝ်ႇ ဢၼ်ၶဝ်ၶႂ်ႈလၢတ်ႈၶႂ်ႈပဵၼ်ၸိူဝ်းၼၼ်ႉ။ To participate in any forum. Media in the country. Well, it's a long story. Yeah. Almost all of our current media people are the young generation. ၽူႈၵေႃႇတင်ႈလႄႈ ၽူႈၸတ်းၵၢၼ် MRTV 4 မိူင်းမၢၼ်ႈ ၶိၼ်ႇမွင်ႇထေး လၢတ်ႈဝႃႈ ၵူၼ်းႁဵတ်းၵၢၼ်ၽၢႆႇသိုဝ်ႇ ၵမ်ႈၼမ်ၼႂ်းမိူင်းမၢၼ်ႈၼၼ်ႉ ပဵၼ်ၵူၼ်းၼုမ်ႇ။ ၵမ်ႈၼမ်မွၵ်ႈ 100% ၼႆႉတႄႉ မီးတိူဝ်ႉတၢင်းလႆႈၶဝ်ႈႁူမ်ႈၼမ်ယူႇ။ ၶိၼ်ႇမွင်ႇထေး သိုပ်ႇလၢတ်ႈထႅင်ႈဝႃႈ ပေႃးၽၢႆႇႁဵတ်းသၢင်ႈပိုၼ်ၽၢဝ်ႇသိုဝ်ႇၼႆႉ ဢမ်ႇလွတ်ႈလႅဝ်းၼႆ ၵူၼ်းမိူင်းၵေႃႈ တေဢမ်ႇလႆႈႁူႉလွင်ႈတၢင်းဢၼ်မၢၼ်ႇမႅၼ်ႈမၼ်း။ သိုဝ်ႇၼႂ်းမိူင်းၼွၵ်ႈမိူင်းၵေႃႈမိူၼ်ၵၼ် ၶဝ်ၵေႃႈတေဢဝ်ၶၢဝ်ႇ ဢၼ်ဢမ်ႇၸိုဝ်ႈဢၼ်ဢမ်ႇၸႂ်ႈမၼ်း ဢွၵ်ႇလႆႈငၢႆႈ။ ဢၼ်လမ်ႇလွင်ႈတႄႉ ယႃႇႁႂ်ႈမၼ်းတုမ်ႉတိူဝ်ႉမိူင်းၶဝ်။ There's wrong news will be spread out. But the freedom means it will be do not conflict with our national interest. This company was employ all the youth people. ၼႃႇၽီႇ ဢႅပ်ႇတူႇလႃႇ ၽၢႆႇႁဵတ်းဢွၵ်ႇဝႂ်ပၼ်သိုဝ်ႇ ႁႂ်ႈထုၵ်ႇပၵ်းပိူင်လုမ်ႈၾႃႉ ဢိၼ်ႇတူဝ်ႇၼီးသျႃး လၢတ်ႈဝႃႈ တီႈမိူင်းဢိၼ်ႇတူဝ်ႇၼီးသျႃးၼႆႉၵေႃႈ မီးၶွမ်ႇပၼီႇ ဢၼ်ၸွႆႈထႅမ်လွင်ႈၽၢႆႇသိုဝ်ႇၼႆႉယူႇ။ ၶဝ်တေလိူၵ်ႈဢဝ်ၵူၼ်းၼုမ်ႇဢၼ်ႁဵၼ်းယဝ်ႉ ၵဵဝ်ႇၸွမ်းလွင်ႈသိုဝ်ႇၼႆႉသေ သွၼ်ပၼ်ႁႂ်ႈပေႃးမိူၼ်ၼင်ႇၽူႈလူင်ႉလႅင်ႇၶဝ်။ လူင်ပွင်ၸိုင်ႈၵေႃႈ ၵမ်ႉထႅမ်ထႅင်ႈၽၢႆႇၼိုင်ႈယူႇ။ The professionalism in media. Also the government. The government also support our company. Paris-based, yeah. And we have an office in Shenzhen, China. ၵူၼ်းႁဵတ်းၵၢၼ်ၽၢႆႇသိုဝ်ႇၵမ်ႈၼမ် ႁၼ်ထိုင်ဝႃႈ ၵူၼ်းၼုမ်ႇၵေႃႈ ပဵၼ်ဢဵၼ်ႁႅင်းဢၼ်ၼိုင်ႈ တႃႇပဵၼ်ႁူပဵၼ်တႃ ပီႈၼွင်ႉၵူၼ်းမိူင်း တႃႇမိူဝ်းၼႃႈ ႁႂ်ႈပေႃးႁူႉလွင်ႈၶၢဝ်ႇငၢဝ်း ၼႂ်းမိူင်းၸဝ်ႈၵဝ်ႇလႄႈ ၼႂ်းလုမ်ႈၾႃႉ။ Cannot serve the needs of their own population in the modern media age.